ဢေႃႈၶႃႈ မႂ်ႇသုင်ထိုင် ၽူႈပၼ်ႁႅင်း ၼႂ်းၶွင်ႉယူႇထုပ်ႉ ၶၢဝ်ႇသွၼ်လႅင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶၢဝ်ႇမီးလွင်ႈၽႅၼ်ႇလိၼ်ဝႆ တႃႇလၢႆတီႈလၢႆတၢင်းသေ တေမႃးတေႃႉတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵႂႃႇသေလႄႈ တေမႃးလၢတ်ႈၼႄပႃး လွင်ႈဢိၼ်ႇသၼ်ႇ ၼႂ်း 12 လိူၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ၸူဝ်ႈႁဝ်းၶႃႈ ပႆႇၵႂႃႇထွမ်ႇတူၺ်း လွင်ႈဢိၼ်ႇသၼ်ႇ ၼႂ်း 12 လိူၼ်ၼၼ်ႉၼႆ ႁဝ်းမႃးတူၺ်း လွင်ႈလူႉယႂ်ႇသုမ်းလူင် တႃႇလၢႆတီႈ တႃႇလၢႆဝၢၼ်ႈလၢႆမိူင်း ၸွမ်းၵၼ်ၵႂႃႇၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ဝၼ်းထီႉ 28 3 လိူၼ်ၼႆၶႃႈၼေႃႈ ပီ 2025 ယၢမ်းဝၢႆးဝၼ်း 1 မူင်းပၢႆ 22 မိၼိတ်ႉၶႃႈၼေႃႈ ယၢမ်းမိူင်းထႆးၶႃႈၼေႃႈ။ ၽႅၼ်ႇလိၼ်ဝႆဢိၼ်ႇသၼ်ႇ ၵႂႃႇလၢႆတီႈ တင်းမိူင်းတႆး မိူင်းထႆး မိူင်းႁူမ်ႈတုမ် တႃႇလၢႆလၢႆတီႈၶႃႈၼေႃႈ။ ၶၢဝ်ႇထႆးဢွၵ်ႇဝႃႈ သုၼ်ၵၢင်မၼ်းတႄႉ ယူႇတီႈၸႄႈတွၼ်ႈမႄႈႁွင်ႈသွၼ် ယၢၼ်ၵႆမိူင်းပၢႆး မွၵ်ႈ 32 ၵီႇလူဝ်ႇမီႇတိူဝ်ႇၼႆၶႃႈၼေႃႈ။ ႁႅင်းသၼ်ႇမီး 4.9 ၼႆၶႃႈ။ မၢင်ၶၢဝ်ႇၵေႃႈဝႃႈ သုၼ်ၵၢင်မၼ်းမီးတီႈတိူင်းၸႄႈၵႅင်း မိူင်းႁူမ်ႈတုမ် ၽႅၼ်ႇလိၼ်ဝႆ တႃႇလၢႆတီႈလႄႈ သုၼ်ၵၢင်ဢၢပ်ႈမီးလၢႆတီႈၼႆ ၶေႃႈမုၼ်းယုၵ်ႉယၢင်ႇမၼ်း ဢၼ်ၶၢဝ်ႇလႆႈမႃးတႄႉၵေႃႈ မီးၸိူင်ႉၼင်ႇၼႆၶႃႈၼေႃႈ။ ယွၼ်ႉပိူဝ်ႈၽႅၼ်ႇလိၼ်ဝႆပွင်ၼႆႉသေ ႁဝ်းၶႃႈဢွၼ်ၵၼ်မႃးတူၺ်း လွင်ႈလူႉယႂ်ႇသုမ်းလူင်ၵႂႃႇၸွမ်းၵၼ်ၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၶႅပ်းႁၢင်ႈ လူင်းႁႅမ်းလူင် ဢုမ်ႇပဝ်းၶႃႈၼေႃႈ ဢွင်ႇပၢၼ်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၵူၼ်ႇပင်းလူႉလႅဝ် ယွၼ်ႉၽႅၼ်ႇလိၼ်ဝႆ ၼႂ်းဝၼ်းထီႉ 28 3 လိူၼ် ပီ 2025 ယၢမ်းဝၢႆးဝၼ်း 1 မူင်းပၢႆၼၼ်ႉၶႃႈၼႃႇၼေႃႈ။ ၽႅၼ်ႇလိၼ်ဝႆ တႃႇလၢႆတီႈၶႃႈဢေႃႈ ၼႂ်းမိူင်းထႆး မိူင်းတႆး ၸႃႉၵႂႃႇၸိူဝ်းၼႆႉသေၵေႃႈ လႆႈထူပ်းၺႃးၽေး ၽႅၼ်ႇလိၼ်ဝႆ တင်းၼမ်တင်းလၢႆၶႃႈၼေႃႈ။ ဝၼ်းထီႉ 28 3 လိူၼ် ပီ 2025 ၼႆႉၵူၺ်းၼင်ႇၵဝ်ႇၶႃႈ။ ယွၼ်ႉၽႅၼ်ႇလိၼ်ဝႆလႄႈ မူၺ်ႇတေႃႇၵွင်းမူးၶမ်း ဝၢၼ်ႈတုၼ်ၵႅင်း ဢၼ်ၵိုၵ်းပိုၼ်းမႃး ၸဵမ်လႆႈၸဵမ်လီၼၼ်ႉၵေႃႈ လႆႈပုတ်းၵႂႃႇၼႆၶႃႈဢေႃႈ။ မိူင်းသူႈၵေႃႈ ဢိင်ႇသၼ်ႇသွင်ၵမ်းၶႃႈၼေႃႈ။ တေပဵၼ်မိူဝ်ႈ 12 မူင်း 43 ႁႄ 12 မူင်း 57 ႁႄၶႃႈၼေႃႈ။ ၽႅၼ်ႇလိၼ်ဝႆပွင်ၼႆႉတႄႉ မိူၼ်ၼင်ႇ ၶူဝ်ၵဝ်ႇ ၸႄႈၵႅင်း ဢၢင်ႇဝႃႉၶႃႈၼေႃႈ။ ၶၢမ်ႈၼမ်ႉၵဵဝ် ႁၵ်းၵွႆၶႃႈ တီႈဝဵင်းလိူဝ်ႇ ဢၼ်ယၢၼ်ၵႆၵၼ်တင်း တိူင်းၸႄႈၵႅင်း ဢၼ်ၶႅၼ်ႈၵၼ် မႄႈၼမ်ႉၵဵဝ်ၼၼ်ႉၵူၺ်းတႄႉ ႁေႃၵဝ်ႇဝဵင်းလိူဝ်ႇၶႃႈၼေႃႈ။ ၶူဝ်ၼႂ်းဝၢင်းလူတ်ႉၾႆး ၸိူဝ်းၼႆႉၵူၼ်ႇၶႃႈၼေႃႈ။ ႁိူၼ်းယေးၵူၼ်းမိူင်း ဢိၵ်ႇႁူင်းႁႅမ်း ႁူင်းသုင်ၸိူဝ်းၼႆႉ လူႉၵွႆတင်းၼမ် သၼ်ႇယွၼ်ႈထိုင်မိူင်းၶႄႇတွၼ်ႈတႂ်ႈ ႁိူၼ်းယေးတိုၵ်းသုင်ၸိူဝ်းၼႆႉၵေႃႈ ၵူၼ်ႇပင်းၶႃႈၼေႃႈ။ ဝၢႆးၼၼ်ႉ ဢမ်ႇႁိုင်လၢႆမိၼိတ်ႉၶႃႈၼေႃႈ မွၵ်ႈၶၢဝ်းယၢမ်းမိူင်းတႆး 1 မူင်းပၢႆ သမ်ႉလုၵ်ႉတီႈသုၼ်ၵၢင် မီးတီႈမိူင်းတႆးပွတ်းၸၢၼ်းၶႃႈၼေႃႈ ႁိမ်းလႅၼ်လိၼ်ထႆးၶႃႈၼေႃႈ တေႃႇၼႃႈပၢင်မၢၵ်ႇၽႃႉ ၸႄႈဝဵင်းပၢႆး ၸႄႈတွၼ်ႈမႄႈႁွင်ႈသွၼ် ယၢၼ်ၵႆၵၼ်တင်းလႅၼ်လိၼ်ထႆး 30 ၵီႇလူဝ်ႇမီႇတႃႇၶႃႈၼေႃႈ။ သၼ်ႇႁႅင်းထိုင် 4.9 ၼႆၶႃႈၼေႃႈ။ သၼ်ႇႁႅင်းယွၼ်ႈထိုင်ပတ်းပိုၼ်ႉမိူင်းထႆးၶႃႈၼႃႇ။ ႁိူၼ်းတိုၵ်းယႂ်ႇတိုၵ်းလူင် ဢၼ်တိုၵ်ႉၵေႃႇသၢင်ႈၼၼ်ႉ လႆႈလူႉလႅဝ်ၵူၼ်ႇပင်းမူတ်းၶႃႈၼေႃႈ။ မေႃယႃၶဝ်ၵေႃႈ ၼႅတ်ႈဢဝ်ၵူၼ်းဢွၵ်ႇၼႂ်းႁူင်းယႃၼၼ်ႉၶႃႈၼႃႇၼေႃႈ။ ဢၼ်ပီႈၼွင်ႉႁဝ်းၶဝ်လႆႈႁၼ်ယူႇၼႆႉတႄႉၵေႃႈ ၶူဝ်လူင်ၸႄႈၵႅင်းၶႃႈၼေႃႈ တိူင်းၸႄႈၵႅင်း ဢၼ်လႆႈလူႉလႅဝ်ၵူၼ်ႇပင်းၵႂႃႇၶႃႈ။ ၶူင်ႇႁိူဝ်းမိၼ်ဝဵင်းလိူဝ်ႇသေၶႃႈၼေႃႈ ဝတ်ႉၵျွင်း ယဝ်ႉၵေႃႈ တီႈဝဵင်းလိူဝ်ႇၶႃႈ ႁူင်းႁႅမ်းဝဵင်းလိူဝ်ႇၸိူဝ်းၼႆႉၶႃႈၼေႃႈ။ ႁူင်းႁႅမ်းဝဵင်းလိူဝ်ႇၼႆႉၶႃႈ မီးၵူၼ်းၶမ်ဝႆႉတၢင်းၼႂ်း လူဝ်ႇတၢင်းၸွႆႈထႅမ် တင်းၼမ်တင်းလၢႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉႁဝ်းၶဝ်လႆႈႁၼ်ၶႅပ်းႁၢင်ႈယူႇၼႆႉတႄႉ ပဵၼ်တီႈမၼ်းတလေးၶႃႈၼေႃႈ ပဵၼ်ၵျွင်းမုတ်ႉသူယဵၼ်ၼၼ်ႉၶႃႈၼႃႇၼေႃႈ။ တီႈၼႆႈတႄႉၵေႃႈ တေပဵၼ်တီႈသင်ႇၶႃႇရႁၢၼ်းႁဝ်းၶဝ်ၸဝ်ႈ ႁူႉၸၵ်းတင်းၼမ်တင်းလၢႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈလူႉလႅဝ်ၵႂႃႇတင်းၼမ်တင်းလၢႆၼင်ႇၵဝ်ႇၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈဢွၼ်ၵၼ်မႃးထွမ်ႇတူၺ်း လွင်ႈတၢင်းဢိင်ႇသၼ်ႇပႅတ်ႇမဵဝ်းၼႆၶႃႈၼေႃႈ။ ဝၢႆးသေ ၶုၼ်သူင်မၼၢတ်ႈ မႃးပၢင်းမုၼ်ၶမ်းၽြႃးပဵၼ်ၸဝ်ႈ ႁႂ်ႈဢဝ်ၼိပ်ႉပၢၼ်ႇထူၼ်ႈထိုင်သၢမ်ပွၵ်ႈယဝ်ႉၼၼ်ႉ ၽြႃးပဵၼ်ၸဝ်ႈၵေႃႈ ႁပ်ႉၵႂၢမ်းပၢင်းၶုၼ်သူင်မၼၢတ်ႈသေ ယၢမ်းၼၼ်ႉ ၽြႃးပဵၼ်ၸဝ်ႈ ဝၢင်းဢႃႇယုသင်ႇၶႃႇရၸဝ်ႈၼၼ်ႉၶႃႈၼႃႇၼေႃႈ။ ယၢမ်းၼၼ်ႉ ဢိင်ႇသၼ်ႇၶႃႈၼေႃႈ ၼင်လိၼ်မိူင်းသၼ်ႇႁွၼ်ႉၶွၼ်းဝႆၵႂႃႇႁႅင်းတႄႉတႄႉ။ ၸဝ်ႈဢႃႇၼၼ်ႇတႃႇ ဢၼ်ယူႇသဝ်းတႂ်ႈတူၼ်ႈမႆႉ ဢမ်ႇၸမ်ဢမ်ႇၵႆ မုၼ်သႅင်ၶမ်းၽြႃးပဵၼ်ၸဝ်ႈၼၼ်ႉ ပဵၼ်ဢၼ်တူၵ်းၸႂ်လႆႈတိုၼ်ႇၵႂႃႇတႄႉတႄႉဝႃႈဝႃႈသေ ၵွပ်ႈပိူဝ်ႈသင်လႄႈ ၼင်လိၼ်မိူင်းသၼ်ႇဝႆႁႅင်း ယွၼ်ႉပိူဝ်ႈသင်လႄႈ ဢမ်ႇၸႂ်ႈၶိင်ႇၸႂ်ႈၶၢဝ်းမၼ်းၵေႃႈ ႁဵတ်းသင်ၽႃႉၵမ်ႇၽႃႉလမ်ၼႆၶႃႈဝႃႈ။ ဝူၼ်ႉႁၼ်ထိုင်ၼင်ႇၼႆသေ ၸဝ်ႈဢႃႇၼၼ်ႇတႃႇ ၸင်ႇၵႂႃႇၸူးၽြႃးပဵၼ်ၸဝ်ႈသေ ထၢမ်ၶႃႈဢေႃႈ။ ပေႃးဝႃႈ ၸဝ်ႈဢႃႇၼၼ်ႇတႃႇ ထၢမ်ၵႂႃႇယဝ်ႉၼႆ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇတွပ်ႇလၢတ်ႈဝႃႈ လုၵ်ႈႁၵ်ႉဢႃႇၼၼ်ႇတႃႇ ၵမ်ႇၽႃႇၼင်လိၼ်မိူင်းၼႆႉ မီးယူႇၼိူဝ်ၼမ်ႉ၊ ၼမ်ႉၼၼ်ႉသမ်ႉ မီးဝႆႉယူႇၼိူဝ်လူမ်း၊ လူမ်းၼၼ်ႉသမ်ႉ မီးဝႆႉယူႇၼႂ်းဢႃႇၵႃႇသၵၢင်ႁၢဝ်။ ပိူဝ်ႈၼႆ ပေႃးဝႃႈ လူမ်းၵမ်ႇၽႃႇ ၽိုၼ်ႉထွင်းၼႆၸိုင် ၼမ်ႉဢၼ်ႁွင်းလိၼ်မိူင်းၵေႃႉၼိုင်ႈလႄႈ ၼင်လိၼ်မိူင်းၵေႃႉၼိုင်ႈမႃးယဝ်ႉ။ ၼႆႉပဵၼ်ပိူင်လိူင်ႈ တႃႇတေႁူႉႁၼ်လႆႈ ငဝ်းလၢႆးဢိင်ႇသၼ်ႇ။ လိူဝ်သေၼၼ်ႉ ယွၼ်ႉပိူဝ်ႈၸိူဝ်းပဵၼ်လႃႉႁၢၼ်းပုင်ႇၼႃး ၽီသတ်ႉတဝႃႇၶဝ် ဢၼ်မီးၽုင်းတၼ်းၶူဝ်းယႂ်ႇ ဢထိထၢၼ်ႇႁဵတ်းပဵၼ်လႄႈ ၸၢင်ႈပဵၼ်မႃးၼင်ႇၵဝ်ႇ။ လိူဝ်သေၼၼ်ႉ ၽွင်းမိူင်းၼေႃႇၶမ်းၸဝ်ႈ မႃးဢဝ်သၼ်ႇထေႇ ၽွင်းမိူဝ်ႈၵိူတ်ႇ ၽွင်းမိူဝ်ႈႁူႉႁၼ်သၸ်ႉၸႃႇတြႃး ၽွင်းမိူဝ်ႈႁေႃးတြႃးထမ်ႇမၸၵ်ႉၵျႃႇ ၽွင်းမိူဝ်ႈပွႆႇဢႃႇယုသင်ႇၶႃႇရလႄႈ ၽွင်းမိူဝ်ႈဢဝ်ပရိၼိပ်ႉပၢၼ်ႇ ၸိူဝ်းၼႆႉ ဢိင်ႇသၼ်ႇသေႇသေႇယဝ်ႉၼႆ ၽြႃးပဵၼ်ၸဝ်ႈႁေႃးၼႄ ၸဝ်ႈဢႃႇၼၼ်ႇတႃႇၵႂႃႇ ၸိူင်ႉၼင်ႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးႁေႃးလၢတ်ႈၼႄ ဢိင်ႇသၼ်ႇၶႃႈၼေႃႈ ၽႅၼ်ႇလိၼ်ဝႆၼႂ်း 12 လိူၼ်ၶႃႈၼေႃႈ။ ပေႃးၽႅၼ်ႇလိၼ်ဝႆ ၼႂ်းလုၵ်ႈလိူၼ်ၵမ် ဝၢၼ်ႈမိူင်းတၵ်းမီးလွင်ႈလႅၵ်ႈလၢႆႈၼႆၶႃႈၼေႃႈ။ ပေႃးၽႅၼ်ႇလိၼ်ဝႆ ၼႂ်းလုၵ်ႈလိူၼ်သၢမ် ဝၢၼ်ႈမိူင်းတၵ်းလူႉလႅဝ်ၼႆၶႃႈ။ ပေႃးၽႅၼ်ႇလိၼ်ဝႆ ၼႂ်းလုၵ်ႈလိူၼ်သီႇ ၶႃႈတၵ်းလုၵ်ႉၽိုၼ်ႉဝၢႆၼႆၶႃႈဝႃႈၼေႃႈ။ ၶႃႈဝၢၼ်ႈၵူၼ်းမိူင်းၼၼ်ႉၶႃႈၼေႃႈ ၶႃႈႁၢပ်ႇၵၢၼ်ၶုၼ်ၼၼ်ႉၶႃႈၼႃႇၼေႃႈ တၵ်းလုၵ်ႉၽိုၼ်ႉဝၢႆၼႆၶႃႈဢေႃႈ။ ပေႃးၽႅၼ်ႇလိၼ်ဝႆ ၼႂ်းလုၵ်ႈလိူၼ်ႁႃႈၼႆၶႃႈၼေႃႈ ၽေးၶဵၼ်ႁၢႆ ၶဝ်ႈၼမ်ႉတၵ်းလိူၵ်ႇမၢၵ်ႈၼႆၶႃႈ။ ပေႃးၽႅၼ်ႇလိၼ်ဝႆ ၼႂ်းလုၵ်ႈလိူၼ်ႁူၵ်း မၢၵ်ႇၶဝ်ႈတဝ်ႈၼမ်ႉလူႉလႅဝ်ၼႆၶႃႈ။ ပေႃးၽႅၼ်ႇလိၼ်ဝႆ ၼႂ်းလုၵ်ႈလိူၼ်ၸဵတ်း မႄႈမၢၼ်းပုမ်လူင်တၵ်းလူႉလုၵ်ႈၼႆၶႃႈၼေႃႈ။ ပေႃးၽႅၼ်ႇလိၼ်ဝႆ ၼႂ်းလုၵ်ႈလိူၼ်ပႅတ်ႇ ၶုၼ်လူင်ၶဝ်တၵ်းၼွၼ်းၽေးၼႆၶႃႈဝႃႈ။ ပေႃးၽႅၼ်ႇလိၼ်ဝႆ ၼႂ်းလုၵ်ႈလိူၼ်ၵဝ်ႈၼႆၶႃႈၼေႃႈ ၸၢင်ႈလႆႈယၢပ်ႇယၢၵ်ႈၶၢၼ်ၽၢၼ်ၶၢၼ်ၸႂ်တႄႉတႄႉၼႆၶႃႈၼေႃႈ။ ပေႃးၽႅၼ်ႇလိၼ်ဝႆ ၼႂ်းလုၵ်ႈလိူၼ် 10 လႃႈႁၢၼ်းပုင်ႇၼႃး ၸၢင်ႈတူၵ်းသုမ်းၼႆၶႃႈၼေႃႈ။ ပေႃးၽႅၼ်ႇလိၼ်ဝႆ ၼႂ်းလုၵ်ႈလိူၼ် 11 ၽွင်းမိူင်းလူင် ၶုၼ်သိုၵ်းလူင်ၶဝ် ၸၢင်ႈထူပ်းၽေးၼႆၶႃႈ။ ပေႃးၽႅၼ်ႇလိၼ်ဝႆ ၼႂ်းလုၵ်ႈလိူၼ် 12 ၼႆ ၵူၼ်းမိူင်းတၵ်းပဵၼ်ယေႃးၵႃႇၼမ်တႄႉတႄႉၼႆၶႃႈဝႃႈ။ ၵမ်းၼႆႉ ႁဝ်းၶႃႈတေႁေႃးလၢတ်ႈၸွမ်းဝၼ်းဢိင်ႇသၼ်ႇၶႃႈၼေႃႈ ၽႅၼ်ႇလိၼ်ဝႆၶႃႈၼေႃႈ။ ပေႃးၽႅၼ်ႇလိၼ်ဝႆ ဝၼ်းတိတ်ႉ ဝၢၼ်ႈမိူင်းတၵ်းၵတ်းယဵၼ်သိူဝ်းသႃႇၼႆၶႃႈဝႃႈၼေႃႈ။ ပေႃးၽႅၼ်ႇလိၼ်ဝႆ ဝၼ်းၸၼ် ၶွၼ်ႇၼမ်ႉၶွၼ်ႇလိၼ် တေမီးၽုၼ်ႇမီးငႆႈၶႃႈဢေႃႈ။ ပေႃးၵိူတ်ႇလဵင်ႉလုၵ်ႈဢွၼ်ႇ ဝၼ်းၼႆႉ မီးဢူႈမီးၽုင်းယႂ်ႇၼႆၶႃႈၼေႃႈ။ ပေႃးၽႅၼ်ႇလိၼ်ဝႆ ဝၼ်းဢင်းၵၢၼ်း ၽေးတၵ်းၽႅဝ် ၶႃႈလုၵ်ႉၽိုၼ်ႉၼႆၶႃႈဝႃႈၼေႃႈ။ ပေႃးၽႅၼ်ႇလိၼ်ဝႆ ဝၼ်းပုတ်ႉ သူႇတေႃႇၵွင်း ၸဝ်ႈလီၶုၼ်မျၢတ်ႈၶဝ် တေပတိသၼ်ႇထေႇၼႆၶႃႈ။ ပေႃးၽႅၼ်ႇလိၼ်ဝႆ ဝၼ်းၽတ်း ၸဝ်ႈပိင်ႇၺႃႇ ၽူႈမီးပိုၼ်းႁူႉၶဝ် တၵ်းလႆႈလၢပ်ႈၼႆၶႃႈဝႃႈၼေႃႈ။ ပေႃးၽႅၼ်ႇလိၼ်ဝႆ ဝၼ်းသုၵ်း သူႇတေႃႇၵွင်းၶဝ် တၵ်းလူႉတၵ်းတၢႆၼၼ်ႉၶႃႈၼႃႇၼေႃႈ။ ၶုၼ်ၶဝ်ဢႃႇၼႃႇဢူႈၽုင်း ၸၢင်ႈတူၵ်းၸႂ်ဢမ်ႇသႃႇၼႆၶႃႈဢေႃႈ။ ပေႃးၽႅၼ်ႇလိၼ်ဝႆ ဝၼ်းသဝ် မူးမၢတ်ႈ ၽွင်းမိူင်းပုင်ႇၼႃး ၽူႈမေႃပေႇတၢင်ႇၵလႃးၶဝ်ၼၼ်ႉၶႃႈၼႃႇၼေႃႈ တၵ်းထူပ်းၽေးဢမ်ႇႁၢင်ႉၼႆၶႃႈဢေႃႈ။